မႂ်ႇသုင်တင်းသဵင်ႈၶႃႈ လုၵ်ႉတီႈၶွင်ႇၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃး သိုပ်ႇဢၢၼ်ႇတူၺ်းပိုၼ်း တွၵ်ႇတႃႇလူင်းပႃႉၺၢၼ်ႇ တွၼ်ႈ 2 ၼႆၶႃႈၼႃႇ။ မိူဝ်ႈဝႃးၼႆႉၵေႃႈ ၶႃႈလႆႈလူပၼ်ၵႂႃႇတွၼ်ႈၼိုင်ႈၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈႁဵတ်းၸိူင်ႉႁိုဝ် လႆႈႁပ်ႉမႃး ၶူးပွႆႉ ဢၼ်လူင်ပွင်ၸိုင်ႈ ဢသူဝ်းယႃႉ ၽၢႆႇသိုၵ်းမၢၼ်ႈ မိူဝ်ႈပၢၼ်ၼၼ်ႉ မွပ်ႈဢၢပ်ႈပၼ်ၼၼ်ႉၼႆၶႃႈၼေႃႈ။ ႁပ်ႉလႆႈၸိုဝ်ႈလီ သီႇရိပျၢၼ်ႇၶျီႇၼႆၶႃႈၼႃႇ။ မိူဝ်ႈႁဵတ်းၶူးမေႃယႃလူင် ၵႃႈတီႈတွင်ႇၵျီးၼၼ်ႉ လုင်းပႃႉၺၢၼ်ႇၼႆႉၵေႃႈ မၼ်းႁဵတ်းၵၢၼ်လီၼႃႇလႄႈ မိူဝ်ႈပီ 1957 ၼၼ်ႉ ၸွမ်ၸိုင်ႈလူင်မိူင်းၽွမ်ႉႁူမ်ႈ ၸင်ႇပၼ်ၸိုဝ်ႈလီလူင် ဢၼ်ႁွင်ႉဝႃႈ သီႇရိပျၢၼ်ႇၶျီႇၼၼ်ႉယဝ်ႉ။ လိၵ်ႈဢၼ်ပၼ်ၸိုဝ်ႈ သီႇရိပျၢၼ်ႇၶျီႇ ႁင်းမၼ်းၼႆႉ မီးၼင်ႇၼႆယဝ်ႉၼႆၶႃႈ။ ယဝ်ႉၵေႃႈ တေပဵၼ်လိၵ်ႈဢၼ် ၽၢႆႇလူင်ပွင်ၸိုင်ႈမိူင်းမၢၼ်ႈ လုၵ်ႉတီႈ ၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇႁေ ယိုၼ်ႈမႃးၸိူဝ်းၼႆႉၼႆၶႃႈ။ ၶႃႈတေဢမ်ႇလူဢဝ်ၶႃႈၼေႃႈ။ ပေႃးဝႃႈၶႂ်ႈလူတူၺ်းၼႆၵေႃႈ ၶဝ်ႈမိူဝ်းၼႂ်း ဝီႇၶီႇပီႇတီႇယႃႇတႆးႁေၵေႃႈ ၶဝ်ႈမိူဝ်းဢၢၼ်ႇလႆႈၶႃႈ။ ၼင်ႇႁိုဝ်တေလႆႈၸိုဝ်ႈလီ သီႇရိပျၢၼ်ႇၶျီႇၼႆႉၵေႃႈ ဢမ်ႇငၢႆႈငၢႆႈ။ ပေႃးၼမ်ႉၵတ်ႉတၢင်းၶၼ် လွင်ႈၵၢၼ်ငၢၼ်းဢမ်ႇလီ ၽႂ်ၵေႃႈဢမ်ႇယုမ်ႇယမ်ၸိုင် ဢမ်ႇလႃႈလီလႆႈလႃႈယဝ်ႉၵေႃႈ ဝႃႈၵူၼ်းပဵၼ်ဢၼ်လႆႈလုမ်းလႃးၼၼ်ႉ ၶွပ်ႈၸႂ်ၵူႈၵေႃႉလႄႈ ၸင်ႇလႆႈၸိုဝ်ႈလီ ဝႃႈၼႆၶႃႈ။ ၼႂ်းၵႃႈၶူးမေႃယႃၼင်ႇၵၼ် ဢမ်ႇၸၢင်ႈလႆႈၸိုဝ်ႈလီၼႆႉ ၵွပ်ႈဝႃႈလႆႈငိၼ်းလုင်းပႃႉၺၢၼ်ႇႁဝ်းလႆႈၸိုဝ်ႈၼႆလႄႈ ပိူၼ်ႈၵေႃႈပဵၼ်ဢၼ်ၸူမ်း မုၵ်ႉၸုမ်းမေႃယႃမိူင်းႁူမ်ႈတုမ်ၵေႃႈ ပဵၼ်ဢၼ်ၸူမ်းတႄႉတႄႉ။ ၽႂ်ၵေႃႈတႅမ်ႈလိၵ်ႈၶွပ်ႈၸႂ်မႃး မိူၼ်ၼင်ႇၼႆယဝ်ႉၼႆၶႃႈၼႃႇ။ မၼ်းတေမီးၸုမ်းမေႃယႃၼႂ်းမိူင်းႁူမ်ႈတုမ်မျၢၼ်ႇမႃႇ သူင်ႇလိၵ်ႈမႃး ႁူမ်ၸူမ်းၸွမ်းလုင်း တွၵ်ႇတႃႇပႃႉၺၢၼ်ႇႁဝ်းၼႆၶႃႈၼေႃႈ။ ၸိူဝ်းၼႆႉၵေႃႈ လႆႈႁၼ်တင်းၼမ်တင်းလၢႆၼႆၶႃႈၼႃႇ။ လိူဝ်သေၼၼ်ႉ လွင်ႈလူလွင်ႈတူၺ်း ၵူၼ်းပဵၼ်လွင်ႈယႃ ၵူၼ်းၸိူဝ်းၼႆႉၵေႃႈ လုင်းပႃႉၺၢၼ်ႇဢမ်ႇၶၢၼ်ႉသေပွၵ်ႈ။ ပေႃးဝႃႈလွင်ႈၵၢၼ်ငၢၼ်းၸိုင် ဢမ်ႇဝႆႉၼႃႈလဵၵ်ႉ ဢမ်ႇဝႆႉၼႃႈယႂ်ႇ ဢမ်ႇမီးပႅၵ်ႇပိူင်ႈ ၸႂ်ဢီးလူၵေႃႈၼမ် ၸႂ်ၶႂ်ႈၸွႆႈပိူၼ်ႈၵေႃႈယႂ်ႇၵႂၢင်ႈ။ မိူဝ်ႈၶႄႇၽိူၵ်ႇၶဝ် ၶဝ်ႈမႃးၵဝ်းၼႂ်းမိူင်းတႆးၼၼ်ႉ လုၵ်ႈသိုၵ်းၼႂ်းမိူင်းၽွမ်ႉႁူမ်ႈၼႆႉ လႆႈတိုၵ်းၶဝ်ဢွၵ်ႇပၢၼ်ၼၼ်ႉ ၶူးမေႃယႃလူင်ၵေႃႉၼိုင်ႈ လုင်းပႃႉၺၢၼ်ႇ လႆႈၸွႆႈထႅမ်လုၵ်ႈသိုၵ်းမိူင်းၽွမ်ႉႁူမ်ႈႁဝ်းတႄႉတႄႉ။ ၵွပ်ႈမၼ်းၸွႆႈထႅမ်လႄႈ ၽွၼ်းပၢင်ႈမၼ်းယႂ်ႇၵႂၢင်ႈတႄႉတႄႉ ဢၼ်ဝႃႈၼၼ်ႉ ၽၢႆႇတပ်ႉသိုၵ်းမီးလိၵ်ႈမႃးမိူၼ်ၼင်ႇၼႆယဝ်ႉၼႆၶႃႈ။ ၽၢႆႇတပ်ႉသိုၵ်းၵေႃႈမီးလိၵ်ႈသူင်ႇမႃး ယွင်ႈၵုင်ႇယွင်ႈမုၼ်ၼႆၶႃႈၼႃႇ။ ၵွပ်ႈပိူဝ်ႈလုင်းပႃႉၺၢၼ်ႇၸွႆႈထႅမ်ပၼ် မိူဝ်ႈတပ်ႉႁဝ်း မႃးတိုၵ်းသိုၵ်းၼႂ်းမိူင်းတႆးၼၼ်ႉလႄႈ ပဵၼ်ဢၼ်ၶွပ်ႈၸႂ်ယဝ်ႉဝႃႈၼႆမႃး။ ယႃၵူၼ်းပဵၼ် တူၺ်းၵူၼ်းပဵၼ်ၵူၺ်းသေဢမ်ႇၵႃး ၼင်ႇႁိုဝ်ၵူၼ်းမိူင်းတႆးႁဝ်းတင်းသဵင်ႈ တေလႆႈယူႇလီၵိၼ်ဝၢၼ်ၼၼ်ႉ မၼ်းၸဝ်ႈဢဝ်ပုၼ်ႈၽွၼ်းတႃႇလူတူၺ်းမႃး။ မိူင်းတႆးႁဝ်းၼႆႉ မိူဝ်ႈၼၼ်ႉပဵၼ် ၵူၼ်းပဵၼ် ၵူၼ်းၼၢဝ်ယုင်းၼၢဝ်ၼူၵ်ႉသေတၢႆၼႆႉ ၼမ်တႄႉတႄႉၼႆၶႃႈၼႃႇ။ ၼၢဝ်ယုင်းၼၢဝ်ၼူၵ်ႉ ၶႂ်ႈဝႃႈငႅတ်ႉၽျႃးၼၼ်ႉၶႃႈၼႃႇ။ ဢၼ်ဝႃႈၼၼ်ႉပဵၼ်ၼၢဝ်သၼ်ႇ ၵွပ်ႈပိူဝ်ႈဝႃႈမီးထိူၼ်ႇမီးပႃႇမႆႉလႄႈ ယုင်းဢၼ်ပၼ်တၢင်းပဵၼ်ၼၢဝ်ယုင်းၼႆႉ ၼမ်တႄႉတႄႉ။ ၼင်ႇႁိုဝ်ယုင်းဢၼ်မီးတၢင်းပဵၼ် ၼၢဝ်ယုင်းၼၼ်ႉ သမ်ႉပေႃးႁၢႆလၢႆၵႂႃႇၼႂ်းမိူင်းႁဝ်းၼႆႉ မၼ်းၸဝ်ႈၸင်ႇလႆႈဢဝ်ပုၼ်ႈၽွၼ်း ပၢႆးတိုၵ်းတၢင်းပဵၼ်ၼၢဝ်ယုင်းမႃး ဢဝ်ယႃႈယႃသိတ်း ႁႂ်ႈယုင်းတၢႆ ႁႂ်ႈယုင်းႁၢႆၼႂ်းမိူင်းတႆးၵူႈတီႈယဝ်ႉ။ ၵၢၼ်ဢၼ်မၼ်းႁဵတ်းၵႂႃႇၼႆႉ ပဵၼ်ဢၼ်ထိုင်တီႈတႄႉတႄႉ ၼႂ်းတႆးႁဝ်း ဢၼ်လႆႈတၢႆၸွမ်းတၢင်းပဵၼ်ယုင်းၼႆႉၵေႃႈ ၼႄမႃး မၼ်းၵေႃႈဢေႇမႃးတိၵ်းတိၵ်းၼႆၶႃႈ။ တႄႇမိူဝ်ႈၼၼ်ႉမႃး လွင်ႈလူၺ်ႈတိုၵ်းတေႃးတၢင်းပဵၼ်ၼၢဝ်ယုင်းလႄႈ ႁႂ်ႈၵူၼ်းမိူင်းတႆးယူႇလီၵိၼ်ဝၢၼ်ၼၼ်ႉ လုင်းပႃႉၺၢၼ်ႇႁဝ်း ဢဝ်သႂ်ႇၸႂ်သႂ်ႇၶေႃးသေ ႁဵတ်းမႃးပၼ်။ လွင်ႈလူၺ်ႈၵၢၼ်ၸိူဝ်းၼႆႉ ပိူၼ်ႈၵေႃႈပၼ် လွင်ႈယုမ်ႇယမ်မၼ်းတႄႉတႄႉဝႃႈၼႆၶႃႈ။ ၸႂ်ဢိင် ၶိင်းပိုင်ႈမၼ်းတႄႉတႄႉ လွင်ႈလူၺ်ႈမၼ်းႁဵတ်းၵၢၼ်ၶႅမ်ႉၼႆ ၵူၼ်းမိူင်းတႆးၵူၺ်းႁူႉၸႂ်ၼႆၶႃႈ။ ၵမ်ႇၽႃႇၵေႃႈႁူႉယဝ်ႉၼႆၶႃႈ။ ၸုမ်းမိူင်းလုမ်ႈၾႃႉ UN ၵဝ်ႇ မၼ်းၸဝ်ႈၼင်ႇ ၸုမ်းၸၢတ်ႈၸိုင်ႈလုမ်ႈၾႃႉ ၵုလတမၵ ၶဝ်ၵေႃႈ တေႃႇႁူႉၸၵ်းၸိုဝ်ႈလုင်းပႃႉၺၢၼ်ႇႁဝ်းယူႇယဝ်ႉ။ ပၢင်ၵုမ်ၵွင်လွင်ႈယူႇလီၵိၼ်ဝၢၼ်ၵူၼ်းမိူင်း ဢၼ်ပိူၼ်ႈႁဵတ်းတီႈမိူင်းဢမေႇရိၵႃႇၵေႃႈ မၼ်းလႆႈၵႂႃႇၶိုၼ်ႈပႃး ၶိုၼ်ႈလၢတ်ႈၶိုၼ်ႈပွင်ယူႇယဝ်ႉဝႃႈၼႆၶႃႈ။ ဢၼ်လႆႈ ဢၼ်ထႅမ်ယိုၼ်ႈသၢၵ်ႈသေႇ ဢၼ်မၼ်းၸဝ်ႈလႆႈၵႂႃႇၶိုၼ်ႈပၢင်ၵုမ်ၵွင်ၸုမ်းမိူင်းလုမ်ႈၾႃႉၼၼ်ႉ လႆႈႁၼ်ၼင်ႇၼႆၼႆၶႃႈ။ မၼ်းၼႆႉမီးလိၵ်ႈ ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼႃႇ။ ဢၼ်ၵမ်ႉထႅမ်မၼ်းၸဝ်ႈလႆႈၵႂႃႇၶိုၼ်ႈၸိူဝ်းၼၼ်ႉၼႆၶႃႈၼေႃႈ။ လိၵ်ႈၼႆႉၼႄဝႆႉဝႃႈ ၶူးမေႃယႃလူင် လုင်းပႃႉၺၢၼ်ႇ မႃးၶိုၼ်ႈပၢင်ၵုမ်ၵွင်ၸုမ်းမိူင်းလုမ်ႈၾႃႉ ဢၼ်ႁဵတ်းတီႈမိူင်းဢမေႇရိၵႃႇဝႃႈၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼႆႉၶႃႈ။ ၶူးမေႃယႃလႄႈၸႂ်ၶူးမေႃယႃ လုင်းပႃႉၺၢၼ်ႇၼႆႉ ၽၢႆႇယႃၵူၼ်းၵတ်ႉပဵၼ်တႄႉတႄႉ ႁဵတ်းသင်လႄႈဝႃႈၵတ်ႉသမ်ႉၼႆ မၼ်းၸဝ်ႈၼႆႉ လွၵ်းလၢႆးယႃၽၢႆႇတႆးၵေႃႈမေႃ လွင်ႈလၢႆးယႃၵမ်ႇၽႃႇၵေႃႈမေႃ။ ပေႃးဝႃႈမၼ်းတူၺ်းၵူၼ်းပဵၼ်ယဝ်ႉ ထုၵ်ႇလီဢဝ်ယႃတႆးယႃၵေႃႈ ဢဝ်ယႃတႆးယႃ၊ ထုၵ်ႇလီဢဝ်လၢႆးၵမ်ႇၽႃႇယႃၵေႃႈ ဢဝ်လၢႆးၵမ်ႇၽႃႇသေယႃလႄႈ ၵူၼ်းဢၼ်မီးတၢင်းပဵၼ်ၸိူဝ်းၼၼ်ႉ လႆႈဝႃႈၶႅၼ်းၵႂႃႇၵမ်းလဵဝ်။ ပေႃးမႃးၸူးမၼ်းၸိုင် ၼင်ႇႁိုဝ်ႁႂ်ႈပေႃးႁူႉငိူၼ်ႈငဝ်ႈတၢင်းပဵၼ်ၼၼ်ႉ မၼ်းထတ်းႁႃတႄႉတႄႉ။ ၸႂ်ၵေႃႈယၢဝ်း သဵင်ၵေႃႈဝၢၼ် ငိၼ်းသဵင်မၼ်းၸဝ်ႈလၢတ်ႈ ႁၼ်ၼႃႈမၼ်းၸဝ်ႈၵူၺ်းၵေႃႈ ၸႂ်ၵူၼ်းပဵၼ်ၼႆႉ ပေႃးလီမႃး။ တၢင်းပဵၼ်ၵူၼ်းပဵၼ်ၸိူဝ်းၼႆႉၵေႃႈ ပေႃးၶႂ်ႈၶႅၼ်းမႃးၵမ်းလဵဝ်ဝႃႈၼႆၶႃႈ။ ပေႃးဝႃႈႁူႉငိူၼ်ႈငဝ်ႈတၢင်းပဵၼ်ယဝ်ႉၼႆ မၼ်းၸင်ႇယႃပၼ်။ ပေႃးမၼ်းယႃပၼ်ယဝ်ႉၵေႃႈ ၶႅၼ်းမႃးၵမ်းလဵဝ်ယဝ်ႉ။ ၽၢၼ်ၽၢၼ်မီးမီး ဢမ်ႇဝႆႉၼႃႈလဵၵ်ႉၼႃႈယႂ်ႇ သင်သေဢမ်ႇဝႃႈ ပေႃးမီးတၢင်းပဵၼ်ၸိုင် ၽႂ်သေဢမ်ႇဝႃႈ ပေႃးမီးတၢင်းပဵၼ်ၼႆၵေႃႈ မႃးၸူးမၼ်း ၵေႃႈမၼ်းၸဝ်ႈတၵ်းယႃပၼ်ၵမ်းလဵဝ် ဝၢၼ်ႈၼွၵ်ႈၼႃးပၢင်ႇ ပေႃးဝႃႈမႃးပၢင်းမႃးႁွင်ႉမႃးလၢတ်ႈမၼ်းၸဝ်ႈ မၼ်းၸဝ်ႈၵႂႃႇၸွမ်းယႃပၼ်တႃႇသေႇ မၢင်ပွၵ်ႈလႆႈပႆလိၼ်ၶၢဝ်းတၢင်း 1 ဝၼ်း 2 ဝၼ်း ၸင်ႇတေၽႅဝ်တီႈၵူၼ်းမီးၼၼ်ႉယဝ်ႉ။ မၢင်ပွၵ်ႈသမ်ႉပေႃးလိုမ်းၵိၼ်ၶဝ်ႈၵေႃႈမီးလႄႈ လွင်ႈၸႂ်ၽိူၵ်ႇၸိုၼ်ႈၶၢဝ်သႂ် ၸေႇတၼႃႇမၼ်းၸဝ်ႈၼႆႉ ဢမ်ႇမီးတီႈလၢတ်ႈယဝ်ႉ တဵမ်ထူၼ်ႈလီလႄႈ ၵူၼ်းမိူင်းၵေႃႈ ႁၵ်ႉႁွမ်မၼ်းၸဝ်ႈတႄႉတႄႉ ဝႃႈၼႆၶႃႈ။ ၵမ်းၼႆႉ လုင်းပႃႉၺၢၼ်ႇလႄႈ ႁဵတ်းၸိူင်ႉႁိုဝ် ၵဵဝ်ႇၶွင်ႈၵၼ်မႃးတင်းလိၵ်ႈတႆးၼႆၶႃႈၼေႃႈ။ လိၵ်ႈတႆးလႄႈ ၶူးမေႃယႃလူင်ႁဝ်းၼႆၶႃႈၼႃႇ ႁူဝ်ၶေႃႈမၼ်းပၼ်ဝႆႉ။ လုင်းပႃႉၺၢၼ်ႇၼႆႉ လွင်ႈၽၢႆႇယႃၵူၼ်းၵူၺ်း ပႃးၸႂ်ပႃးၶူဝ်းဢမ်ႇၸႂ်ႈ လွင်ႈလူၺ်ႈလိၵ်ႈလၢႆးပၢႆၵမ်တႆးၵေႃႈ ပၼ်ဢဵၼ်ပၼ်ႁႅင်းမႃးတႄႉတႄႉ။ တူဝ်မၼ်းၸဝ်ႈၼႆႉၵေႃႈ လွင်ႈလိၵ်ႈတႆးၼႆႉ ႁူႉႁၼ်တႄႉတႄႉ ဢၢၼ်ႇၵေႃႈဢၢၼ်ႇ တႅမ်ႈၵေႃႈတႅမ်ႈ ပိၼ်ႇဢဝ်လိၵ်ႈမၢၼ်ႈ ႁဵတ်းလိၵ်ႈတႆးမႃးၵေႃႈမေႃ ပိၼ်ႇဢဝ်ၵႂၢမ်းမၢၼ်ႈ ႁဵတ်းၵႂၢမ်းတႆးၵေႃႈပဵၼ် မႄးဢဝ်လိၵ်ႈၵလႃးၼႃႈၽိူၵ်ႇ ႁဵတ်းလိၵ်ႈတႆးၵႂၢမ်းတႆးၵေႃႈ လူင်ႉလႅၼ်ႇ ဢမ်ႇမီးတီႈလၢတ်ႈဢဝ်ၼႆၶႃႈၼႃႇ။ ပေႃးမီးယၢမ်းတၼ်းမိူဝ်ႈလႂ်ၵေႃႈ ႁဵတ်းၵေႃႉလိၵ်ႈတႆးယူႇတႃႇသေႇ သွၵ်ႈႁႃလိၵ်ႈတႆးၵဝ်ႇ လိၵ်ႈတႆးမွၼ်ႇ ၶိူဝ်းၶိူဝ်းယႂ်းယႂ်း ၸႂ်သုင် ၵဵပ်းတွမ် ၵဵပ်းႁွမ် မႄးလိၵ်ႈတႆးတႄႉၵေႃႈ ယႂ်ႇၵႂၢင်ႈတႄႉတႄႉ။ မၼ်းၸဝ်ႈလၢတ်ႈဝႃႈ ႁဝ်းဢမ်ႇထုၵ်ႇလီလိုမ်းလိၵ်ႈႁဝ်းၶိုၼ်း လိၵ်ႈၼႆႉပဵၼ်သၢႆၸႂ်ၸိူဝ်ႉၶိူဝ်း ၽၵ်းတၢင်ႇမဵဝ်းဝၢၼ်သေတႃႉၵေႃႈ ဢမ်ႇလိုမ်းထူၼ်ႈဢဝ်လႆႈ လိၵ်ႈတၢင်ႇမဵဝ်းၼႆႉ လူတူၺ်းၸိူင်ႉႁိုဝ်ၵေႃႈယႃႇလႃႈ လူတူၺ်းၸိူင်ႉႁိုဝ်ၵေႃႈ ယႃႇလႃႈ တၢင်းဝၢၼ်တၢင်းၸဵမ်းမၼ်း ဢမ်ႇမိူၼ်လူလိၵ်ႈတႆး ဝႃႈၼႆၶႃႈ။ ၽၢႆႇၵႂၢမ်းၼႆႉၶႃႈ ၵႂၢမ်းလူမ်ႈၸၢပ်ႈလင်ႇၵႃႇတႆးၵေႃႈ မီးတီႈလၢတ်ႈတဵမ်ထူၼ်ႈ ၶိုၵ်ႉတွၼ်းတႄႉတႄႉ။ ႁႂ်ႈပေႃးၶိုတ်းၵၢပ်ႈၶိုတ်းပၢၼ်ၼၼ်ႉၵေႃႈ မေႃၵႂၢမ်းတႄႉတႄႉ။ ဝွၵ်းပၢၼ်မႂ်ႇလွင်ႈတႆး ဢၼ်ၶူးမေႃယႃလူင် လုင်းပႃႉၺၢၼ်ႇ တႅမ်ႈၵႂႃႇၼၼ်ႉ ပေႃးတေလႆႈထူပ်းၼႄၸိုင် မိူၼ်ၼင်ႇၼႆ မီးမႃးပႃးတႂ်ႈၼႆႉၶႃႈၼႃႇ။ ဝွၵ်းႁူဝ်ၼႆႉၵေႃႈ ၶႃႈတေယွၼ်းလူပၼ်ၼႆႉၶႃႈၼေႃႈ ယၢဝ်းတႄႉယၢဝ်းဝႃႈၼႆႉၶႃႈၼႃႇ။ ႁူဝ်ၶေႃႈဝွၵ်းၼႆႉၵေႃႈ ပၼ်ဝႆႉဝႃႈ တႆးၼႆႉၶႃႈၼေႃႈ။ ၼႆႉပဵၼ်တွၼ်ႈၼိုင်ႈမၼ်းၶႃႈ။ 1301 ၶိုၼ်ႈတိူင်း 19 ႁွတ်ႈတဝ်ႈ လိူၼ် 1 မႂ်ႇ 7 ဝၼ်းႁူင် ဝၼ်းလူင် ဝၼ်းႁင်း ၵႂၢမ်းၵၢၼ်ၼွမ်းထွင် 12 ၼၢင်းလဝ်း ၶႃႈႁဝ်းယွၼ်းမေႃ ၵႂၢမ်းထေႃပိုၼ်းမိူင်း ၵႂၢမ်းပိူင် ၵႂၢမ်းလၵ်း ၵႂၢမ်းၸၵ်း ၵႂၢမ်းၼႄ ၵႂၢမ်းၼႄၶိူဝ်းမၢဝ်း မိူင်းလၢဝ်း မိူင်းၸၢင် မိူင်းႁၢင် မိူင်းၼၢႆး မိူင်းပၢႆး ၵဵင်းသႅၼ် ၸပ်းလႅၼ်မိူင်းမႅင်း မိူင်းႁႅင်း မိူင်းၵွင် 12 ပၼ်းၼႃး မိူင်းမႃး ဝဵင်းသိူဝ် မိူင်းၼိူဝ် မိူင်းယၢင်း မိူင်းၼၢင်း မိူင်းယွင်း ၵဵင်းတွင်း ၵဵင်းယုင်း ၵူၼ်းဢုင်း သူၼ်သိၼ်းသၢၼ် ၶိူဝ်းႁဝ်း မိူင်းႁဝ်း တီႈမိူင်းယၢၼ် ႁဵတ်းမိူင်း ပိူင်ႁိူင်းၵူႈဝၼ်း ပၢၼ်တႆးမိူဝ်ႈၵွၼ်ႇၵွၼ်ႇ။ မႃးထႅင်ႈတွၼ်ႈသွင်ၶႃႈၼႃႇ ပဵၼ်ဝွၵ်းမိူၼ်ၵၼ်။ မိူဝ်ႈၵွၼ်ႇယင်းမီးပူးၵမ်ႇ မိူင်းသမ်ႉ ဝဵင်းၶႅမ်ႈ ဢိူမ်ႈၵႅမ်ႈႁိမ်းၵဵဝ် ႁေႃပဵဝ်ၶႅၵ်ႇလၢႆး မိူင်းပၢႆးမိူဝ်းယိပ်း 30 ပီပၢႆ ပိူၼ်ႈၶၢႆပိူၼ်ႈပဝ်ႇ ပိူၼ်ႈၵဝ်းဢီးတူၵ်း ပၢႆးမူၵ်းမိူင်းပေႇ သရေႇတူၵ်းယွမ်း ၵူၼ်းၸွမ်းၶႆးသိူဝ် ဢၢႆလိူဝ်ၸႂ်ၸဵပ်း မိူၼ်ၼင်ႇၶဵမ်ၼဵပ်းႁူဝ်ၸႂ် ဢၵ်းလႂ်ၽႂ်မၼ်း ၸုၵ်းၸၼ်လိုမ်းၵၢၼ်ငိၼ်း ၽၢၼ်ဢွၵ်းၼွၵ်း ၵူၺ်းၵႃႈၼႂ်းဢွၵ်းမိူင်းတႆး ႁိူဝ်ႇၶႆးၸိူဝ်ႉၶိူဝ်း ပႃးၸိူဝ်းႁူဝ်ႁၢၼ် ၵူၼ်းငၢၼ်သမ်ႉမႅဝ်း ဝၵ်ႉလႅဝ်းပၢႆမူဝ် ပၼ်းၼူဝၼ်းၶိုၼ်း ၶိူဝ်းတိုၼ်းသူၼ်းသိုၵ်း လူင်းတိုၵ်းလႆႈၶိုၼ်းပၼ် ၵေႃႉၸၢႆးမိူင်းပၢႆး မိူဝ်ႈဝၼ်းၼၼ်ႉ ၸုမ်းၸိူဝ်းႁၵ်ႉၶိူဝ်း ၽွမ်ႉပဵင်းၵၼ် တႆးပူႇမွၼ်ႇမွၼ်ႇ။ တွၼ်ႈသၢမ်ၶႃႈၼႃႇ။ ဝၢႆးသေပူႇမွၼ်ႇလိုမ်းမိူင်း ဝၼ်းႁိူင်းတႆးဝွတ်ႈ ပဵၼ်မွတ်ႈၸေးၸုင်ႇ ၵူၼ်းႁူင်ႇတဵင်ႇဢုပ်ႉ မိူဝ်းၶုပ်ႉႁူဝ်တၢင်း တႂ်ႈလၢင်းႁိမ်တိၼ် မုၼ်မိၼ်မုၵ်ႉသူဝ်း မၢင်တႆးပႃးၶူဝ်းသႅင်လီ မၢင်ၸႃႉၵူဝ်ၶီပႃးၶမ်း ၽႄယမ်းတိုဝ်ႉၼႃး သၢၵ်ႈထႃးၸူးၶုၼ် ၼူမ်းၸုၼ်ယိင်းႁဝ်း မူၼ်ႈလဝ်းၶီငဝ် ၵွပ်ႈဢၼ်ဢူႈဢဝ်မိူဝ်းၼဵပ်း ၶႃႈၵဵပ်းယိပ်းၶႅၵ်း ၼင်ႈမႅပ်ႈႁိမ်းၸွင်း မိူဝ်ႈၽွင်းၶုၼ်ၼၢင်း ၼွၼ်းၶၢင်းၸိတ်းၵၼ် လႆႈမိူဝ်းဝီးပၼ်ႁိၼ်ႉယုင်း တႆးဢုင်းတႆးငၢၼ် တႆးႁၢၼ်တႆးႁဝ်း တႆးၵဝ်းတႆးသူၼ်း တႆးၶူၼ်းယၢႆႈပေႃးမိူဝ်ႈ တႆးပႄႉ တႆးတႄႉပူၼ်ႉသုတ်းလိူဝ် ပိူၼ်ႈငႅၼ်းတၢႆလႅၼ်း ဢမ်ႇႁတ်းဢိူဝ်ႈ ၸႂ်ၶႆႈသွၼ်ႇသွၼ်ႇၼႆၶႃႈ။ ၼႆႉၵေႃႈ ဝွၵ်းတႆး ထိုင်လႆႈတွၼ်ႈသၢမ်ၵူၺ်းၶႃႈၼေႃႈ။ ပေႃးၶႃႈလူထႅင်ႈ ၶၢဝ်းယၢမ်းတဵမ်ပေႃး ဢၼ်ၼႆႉႁဝ်းဝူၼ်ႉဝႃႈပဵၼ်ပိုၼ်းလုင်းပႃႉၺၢၼ်ႇႁဝ်းၶႃႈ တွၼ်ႈသွင်ၼႆၶႃႈၼႃႇ။ ၵေႃႉဢွၼ်ႁူဝ် ၵေႃႉၶူင်သၢင်ႈ ၶေႃႈၵႂၢမ်းတူင်ႉတၵ်ႉတႆးႁဝ်း လွင်ႈယဵၼ်ငႄႈတႆးႁဝ်းလႄႈ ၵေႃႉၶူင်သၢင်ႈ ၵႂၢမ်းတၢင်ႇၸွမ်ပိဝ် ၶိူဝ်းတႆးႁဝ်းၼႆၶႃႈၼႃႇ။ ပဵၼ်ၸဝ်ႈၶူးမေႃ ၵေႃႉၼိုင်ႈၼႆၶႃႈၼေႃႈ ဢၼ်ၶႃႈလႆႈၼပ်ႉယမ် ပႃးၼိုင်ႈၼႆၶႃႈ။ ၼႆႉၵေႃႈ ၶႃႈယွၼ်းလိုဝ်ႈဝႆႉတီႈၼႆႈ ႁဝ်းၶႃႈၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ။ ယႂ်ႇၼမ်သေၵမ်းၶႃႈ။